မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းႁၵ်ႉ တႆးၵေႃႉႁၵ်ႉႁဝ်း ၵူႈၵေႃႉၵူႈၵူၼ်း လႄႈ လုၵ်ႈၵႃႉ တီႈၶႃႈႁၵ်ႉ လႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵမ်းၶႃႈ တွင်းတူၺ်းသဵင်တွင်းလႆႈဢႃႈ လႆႈယိၼ်းႁႃႉ လႆႈယိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တွင်းလႆႈယိၼ်းသဵင်ႁႃႉၼႆ ယိၼ်းႁႃႉ ယိၼ်း။ မႂ်ႇသုင်ၶႃႈ။ ဢေႃႈ မႃးၶႃႈ မႃးၶႃႈ ယိၼ်း ယိၼ်း ယိၼ်း။ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈဢမ်ႇလႆႈထၢမ်တူၺ်းသဵင်ၼႆၵမ်း ၵူဝ်မၼ်းလႆႈယိၼ်းသဵင်။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်။ မိူဝ်ႈၼႆႉၶႃႈ ပဵၼ်မိူဝ်ႈလီဝၼ်းၵႃႈ မိူဝ်ႈသႃႇဝၼ်းလီ ဝၼ်းလီဝၼ်းမျၢတ်ႈ ဝၼ်းလီတႄႉတႄႉၶႃႈ။ ဢၼ်ၼႆႉပဵၼ်ၸဝ်ႈသြႃႇႁဝ်းၶဝ် ၼႃႇ မုၼ်ၸဝ်ႈမုၼ်ၸၢင်းႁဝ်း တီႈပိူၼ်ႈၵျွၵ်ႉၵႂႃႇဝႆႈၽြႃး မိူင်းဢိၼ်ႇတိယ သေလႄႈ ၶဝ်ၸဝ်ႈ ပွၵ်ႈမႃးၶိုၼ်းမိူင်းထႆး မႃးႁွတ်ႈမႃးထိုင်ၵေႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ လိၼ်သီႇတီႈၼႆႉ ပဵၼ်တီႈဢၼ်ထွတ်ႈမျၢတ်ႈလိူဝ်ပိူၼ်ႈၼႃႇ ၽြႃးပုတ်ႉထႁဝ်း။ ပေႃးၸိူင်ႉၼၼ်ၵေႃႈ ၸဝ်ႈႁဝ်းၶဝ် ၸင်ႇၶုၵ်းၸႂ်လႆႈ ပီႈၼွင်ႉဢပွင်း သူႇတေႃႇၵွင်း ၵူၼ်းလီတင်းသဵင်ႈ ဢမျႃးၶဝ်ၼႃႇ။ ၵမ်းၼႃႇ ၶႃႈတေပၼ်ၽူင်းႁႂ်ႈၵမ်း။ ၸမ်ဝၢင်းၵႂႃႇပႅတ်ႈဢႃႈၼေႃႈ။ ဢိူဝ်ႈ ဝၢင်းၵႂႃႇပႅတ်ႈဢႃႈ။ ပေႃးဝႃႈ ၽႂ်လႆႈၵူဝ်းၵႂၢႆႇ ပေႃးၽႂ်လႆႈဝႆႈ ဢၼ်ၼႆႉၼႆႉ မိူၼ်တင်းလႆႈဝႆႈ မိူၼ်တင်းလႆႈၵႂႃႇႁွတ်ႈတီႈ မိူင်းဢိၼ်ႇတိယယဝ်ႉၼႆဝႃႇ ၼႃႇ။ ၵမ်ႈၽွင်ႈပိူၼ်ႈမီးငိုၼ်းၼမ် ပိူၼ်ႈၵေႃႈဝႆႈၽြႃး တင်းၵႂႃႇတင်းမႃး ငိုၼ်းထႆးၼႆႉ သဵင်ႈပဵၼ် 40,000 50,000 60,000 ၵေႃႈသဵင်ႈၼႆဝႃႇ။ ဢၼ်ၼႆႉၼႆႉ တၵႃႇႁဝ်းၶဝ် ဢမ်ႇလႆႈသဵင်ႈငိုၼ်း ပဵၼ်မိုၼ်ႇၼႆႉ ဢမ်ႇလႆႈသဵင်ႈဢဝ်ၶႃႈ။ ပဵၼ်မိုၼ်ႇၼႆႉ ဢမ်ႇလႆႈသဵင်ႈဢႃႈ။ ႁႂ်ႈသိုဝ်ႉၵူဝ်းၵႂၢႆႇ ဢၼ်ၼႆႉ ပေႃးလႆႈသိုဝ်ႉၵူဝ်းၵႂၢႆႇဢၼ်ၼႆႉၵေႃႈ ႁဝ်းၵေႃႈဝႆႈတီႈၼႆႈ ဢဝ်မွၵ်ႇၶဝ်ႈတႅၵ်ႇႁေဝႆႈတီႈၼႆႈ ၵေႃႈမိူၼ်ၵၼ်တင်းလႆႈၵႂႃႇဝႆႈၽြႃး တီႈမိူင်းဢိၼ်ႇတိယယဝ်ႉၼႆၶႃႈဝႃႈ ၶဝ်ၸဝ်ႈဝႃႈ ႁႂ်ႈၵူဝ်းၵႂၢႆႇဝႆႉ ပေႃးၽႂ်ပဵၼ်လႆႈၼေႃႈ ၼိုင်ႈႁိူၼ်းၼိုင်ႈဢၼ် ၵေႃႈမိူၼ်တင်းလႆႈၵႂႃႇဝႆႈၽြႃး တီႈမိူင်းဢိၼ်ႇတိယၶႃႈယဝ်ႉၼႃႇ။ ၶဝ်ၸဝ်ႈတႅမ်ႈဝႃႈ ၽႅၼ်ႇလိၼ်ထွတ်ႈမျၢတ်ႈ ၶမ်းၽြႃးပဵၼ်ၸဝ်ႈ ၸိုင်ႈမိူင်းဢိၼ်ႇတိယၼႆၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတႅမ်ႈဝႃႈ လုမ်ႇပိၼီႇ ဢွင်ႈတီႈၽြႃးပဵၼ်ၸဝ်ႈၵိူတ်ႇ ၼႂ်းမိူင်းၼေႇပၢၼ်ႇၼႆၶႃႈၼႃႇ။ ဢၼ်ၼႆႉသမ်ႉ လုမ်ႇပိၼီႇ ဢွင်ႈတီႈၽြႃးပဵၼ်ၸဝ်ႈၵိူတ်ႇ မိူင်းၼေႇပၢၼ်ႇၶႃႈၼေႃႈ။ မိူင်းလုမ်ႇပိၼီႇ ဢွင်ႈတီႈၽြႃးပဵၼ်ၸဝ်ႈၵိူတ်ႇ ၼႂ်းမိူင်းၼေႇပၢၼ်ႇၼႆၶႃႈၼေႃႈ။ ဢၼ်ၼႆႉသမ်ႉ ၽႅၼ်ႇလိၼ်ထွတ်ႈမျၢတ်ႈ ၶမ်းၽြႃးပဵၼ်ၸဝ်ႈ ၸိုင်ႈမိူင်းဢိၼ်ႇတိယ။ ၽႅၼ်ႇလိၼ်ထွတ်ႈမျၢတ်ႈ ၶမ်းၽြႃးပဵၼ်ၸဝ်ႈ ၸိုင်ႈမိူင်းဢိၼ်ႇတိယၼေႃႈ။ ၽႅၼ်ႇလိၼ်ထွတ်ႈမျၢတ်ႈ ၸိုင်ႈမိူင်း ၽႅၼ်ႇလိၼ်ထွတ်ႈမျၢတ်ႈ ၶမ်းၽြႃးပဵၼ်ၸဝ်ႈ ၸိုင်ႈမိူင်းဢိၼ်ႇတိယၼေႃႈ။ ယဝ်ႉၵေႃႈ ၼႂ်းၵၢင်ၼႆႉ တႅမ်ႈဝႃႈ ၽြႃးပုတ်ႉထမဵတ်ႉတႃႇ ၽြႃးပုတ်ႉထမဵတ်ႉတႃႇ ၼႂ်းၵွင်းမူးပုတ်ႉထၵႃႇယ။ ၽြႃးပုတ်ႉထမဵတ်ႉတႃႇ ၼႂ်းၵွင်းမူးပုတ်ႉထၵႃႇယ။ ၽြႃးပုတ်ႉထမဵတ်ႉတႃႇ ၼႂ်းၵွင်းမူးပုတ်ႉထၵႃႇယ ၼႆၶႃႈၼေႃႈ။ ၼႆႉတႅမ်ႈဝႆႉၸိူင်ႉၼႆ။ ဢၼ်ၼႆႉသမ်ႉ ၵွင်းမူးပုတ်ႉထၵႃႇယ ဢွင်ႈတီႈၸဝ်ႈၽြႃးပဵၼ်ၸဝ်ႈ ၸႅင်ႈၺၢၼ်ႇႁၼ်ထမ်းတြႃးၼႆၶႃႈ။ ၵွင်းမူးပုတ်ႉထၵႃႇယႃႇ ဢွင်ႈတီႈၸဝ်ႈၽြႃးပဵၼ်ၸဝ်ႈ ၸႅင်ႈၺၢၼ်ႇႁၼ်ထမ်းတြႃးၼႆၶႃႈၼႃႇ။ ၼႆႉပဵၼ်ၵွင်းမူးပုတ်ႉထၵႃႇယႃႇ ဢွင်ႈတီႈၽြႃးပဵၼ်ၸဝ်ႈ ၸႅင်ႈၺၢၼ်ႇႁၼ်ထမ်းတြႃးၼႆၶႃႈၼေႃႈ။ ၶႃႈဢၢၼ်ႇသၢမ်ၵမ်းသၢမ်ၵမ်းၼႃႇ ပေႃးဝႃႈမၢင်ၵေႃႉပိူၼ်ႈယၢမ်ႈႁၼ် ပိူၼ်ႈယၢမ်ႈယိၼ်းၼႃႇ ၶႃႈၵေႃႈယၢမ်ႈႁၼ်ယၢမ်ႈယိၼ်းၼႃႇ။ ၸဝ်ႈၶဝ်မႃးပၼ် ပေႃးၽႂ်ၶႂ်ႈၵူဝ်းၵႂၢႆႇၵေႃႈ ၶႃႈတေသူင်ႇပၼ်ၼႃႇ မီးတီႈႁိူၼ်းၶႃႈဢႃႇ။ ဢၼ်ၼႆႉသမ်ႉ တႅမ်ႈဝႃႈ ၵွင်းမူးထိူၼ်ႇလူင်တိုင် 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 ဢွင်ႈတီႈ ၽြႃးပဵၼ်ၸဝ်ႈ ႁေႃးထမ်ႇမၸၵ်ႉၵျႃႇ မိူင်းပႃႇရႃႇၼသီႇ ဢွင်ႈတီႈ ၸဝ်ႈၽြႃးပဵၼ်ၸဝ်ႈ ႁေႃးထမ်ႇမၸၵ်ႉၵျႃႇ မိူင်းပႃႇရႃႇၼသီႇၼႃႇ ဢွင်ႈတီႈ ၸဝ်ႈၽြႃးပဵၼ်ၸဝ်ႈ ႁေႃးထမ်ႇမၸၵ်ႉၵျႃႇ တီႈမိူင်းပႃႇရႃႇၼသီႇၶႃႈ ၼႆၶႃႈၼႃႇ။ ၵမ်းၼႆႉသမ်ႉ တီႈၼႆႈသမ်ႉ တႅမ်ႈဝႃႈ ၵွင်းမူး သႃႇလဝၼေႃးတယႃႇ ၵွင်းမူး သႃႇလဝၼေႃးတယႃႇ ၵွင်းမူးသႃႇလဝၼေႃးတယႃႇ ဢွင်ႈတီႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ မိူင်းၵုသိၼရႃးၼေႃႈ။ ဢွင်ႈတီႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ မိူင်းၵုသိၼရႃး ဢွင်ႈတီႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ မိူင်းၵုသိၼရႃးၼႃႇ မိူင်းၵုသိၼရႃး။ ၼႆႉၵေႃႈ လႆႈဝႃႈမီးၼႂ်းထၢတ်ႈပုင်ႇဢၼ်လဵဝ်ၵၼ်ၶႃႈၼႆႉ ၸဝ်ႈၶဝ်ႁဵတ်းမႃး ၶႅမ်ႉၼႃႇယဝ်ႉ။ ပေႃးလႆႈၵူဝ်းၵႂၢႆႇၼႆၵေႃႈ ၵုသူဝ်ႇလီယဝ်ႉၼႃႇ။ မိူၼ်တင်းလႆႈၵႂႃႇဝႆႈၽြႃးတီႈမိူင်းၽြႃးယဝ်ႉဢႃႇၼေႃႈ။ ၼႆၵေႃႈ ပေႃးၽႂ်လႆႈဝႆႈလႆႈမီးဝႆႉၼေႃႈ ၵုသူဝ်ႇလီတႄႉတႄႉၶႃႈ။ ၽႂ်ၶႂ်ႈလႆႈၼႆၵေႃႈ သင်ႇမႃးၶႃႈၼႃႇ ၶႃႈတေသူင်ႇပၼ်ၼႃႇ ၶႃႈတေသူင်ႇပၼ်။ ၼႆႉပဵၼ်ၶၢဝ်ႇလီ။ ၵမ်းၼႆႉ ၶႃႈၸမ် တေလၢတ်ႈၼႄ ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်း ၶဝ်ထၢမ်မႃးဝႃႈ ပုတ်ႉထၸိၼရၢတ်ႈၼႆႉ မိူၼ်ႁိုဝ် ပေႃႈသြႃႇ ၼႆဝႃႈ။ ပုတ်ႉထၸိၼရၢတ်ႈၼႆႉ မိူၼ်ႁိုဝ်ၼႆ။ ဢၼ်ၼႆႉၶႃႈ ပုတ်ႉထၸိၼရၢတ်ႈ ဢၼ်ၼႆႉ ၵဝ်ႈၼိဝ်ႉၶႃႈၼႆႉ ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉၶႃႈၼႃႇ။ ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉၼႃႇ။ ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉၶႃႈၼႆႉ ၼႆႉ ၵဝ်ႈၼိဝ်ႉၶႃႈ။ ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉၶႃႈၼႆႉ။ ဢၼ်ၼႆႉသမ်ႉ ၵူဝ်းၵႂၢႆႇဝႆႉတီႈႁိူၼ်း ပဵၼ်ၽြႃးၶုၼ်ၼႃႇ။ ၵႂၢမ်းတႆးဝႃႈ ၽြႃးၶုၼ်၊ ၵႂၢမ်းတႆးတႄႉ ပိူၼ်ႈဝႃႈ ၽြႃးၶုၼ်ၼႃႇ။ ပုတ်ႉထၼႆႉ ၽြႃးပဵၼ်ၸဝ်ႈဢႃႉ၊ ၸိၼရႃႇၸႃႇၼႃႇ၊ ပုတ်ႉထၸိၼရႃႇၸႃႇ၊ ပုတ်ႉထၸိၼရႃႇၸႃႇ၊ ပုတ်ႉထၸိၼရႃႇၸႃႇၼႃႇ၊ ပုတ်ႉထၸိၼရႃႇၸႃႇ ပဵၼ်ၶုၼ် ၽြႃးၶုၼ်ၼေႃႈ၊ ၽြႃးၶုၼ် ၽြႃးၶုၼ်မီးၵၢမ်ႇမီးမုၼ်၊ ၽြႃးၶုၼ်မီးၵၢမ်ႇမီးမုၼ်ၼႃႇ၊ ၽြႃးၶုၼ်မီးၵၢမ်ႇမီးမုၼ်၊ ၽြႃးၶုၼ်ၵၢမ်ႇလီမုၼ်လီ၊ ၽြႃးၶုၼ်ၵၢမ်ႇလီမုၼ်လီ၊ ၽြႃးၶုၼ်ၼႆႉ ၵၢမ်ႇလီမုၼ်လီၼႃႇ။ ပေႃးလႆႈၵူဝ်းၵႂၢႆႇဝႆႉ ၼႆတႄႉ လီတႄႉတႄႉၼႃႇ။ ပဵၼ်ႁွႆးမိုဝ်း ပီႈၼွင်ႉထႆး ပိူၼ်ႈႁဵတ်းဢွၵ်ႇမႃးတီႈမိူင်းထႆးၼႆႉ ၵမ်းလဵဝ်ၶႃႈၼႆႉၼႃႇ။ ပဵၼ်ႁွႆးမိုဝ်း ႁွႆးမိုဝ်း ႁွႆးမွၵ်ႇမိုဝ်း မွၵ်ႇမိုဝ်း ပီႈၼွင်ႉဢၼ်ထႆး ထႆးတင်းတႆးၵေႃႈ ပဵၼ်ပီႈၼွင်ႉၵၼ်ၼေႃႈ။ ႁဝ်းၶႃႈဝႃႈ ၸိူဝ်ႉၶိူဝ်းႁဝ်းၼႃႇ ႁဵတ်းဢွၵ်ႇမႃး ၶႅမ်ႉတႄႉတႄႉၼႃႇ သပၢႆႇတႄႉတႄႉ လီၵေႃႈလီတႄႉတႄႉၶႃႈ ၼႆႉတႄႉ လီတႄႉတႄႉၶႃႈၼႃႇ။ ၼႆႉၵေႃႈ တၢင်ႇပျႃးၼႄ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ်ၶႃႈၼႃႇ။ ၽႂ်ၶႂ်ႈလႆႈ ပဵၼ်တွင်းၶႃႈၼႆႉ ပဵၼ်တွင်းတႄႉတႄႉၶႃႈၼႃႇ ပဵၼ်တွင်းတႄႉတႄႉ။ ဢၼ်ၼႆႉ ဢႃႇယုၸဝ်ႈမီး 65 ပီယဝ်ႉၶႃႈ။ ဢႃႇယုၸဝ်ႈမီး 65 ပီ ပေႃးဝႃႈလေႃႇသွၼ်းမိူဝ်ႈ 2500 ၶႃႈ 2500 မိူဝ်ႈပီသႃႇသၼႃႇ 2500 ၼႆႉ လေႃႇသွၼ်းဝႆႉ။ မိူဝ်ႈလဵဝ်ၼႆႉ 65 ပီယဝ်ႉၶႃႈ ဢႃႇယုၸဝ်ႈႁဝ်းၼႆႉၼႃႇ 65 ပီ။ ၼႆႉပဵၼ်ၽြႃးပုတ်ႉထၸိၼရၢတ်ႈၼႃႇ ၽြႃးပုတ်ႉထၸိၼရၢတ်ႈ ၽြႃးပုတ်ႉထၸိၼရၢတ်ႈၼႆႉ လူဝ်ႇမီးဝႆႉၶႃႈ ၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇ ဢဝ်တမ်းပဵၼ်ၽြႃးပထၢၼ်းၼေႃႈ ဢဝ်ပဵၼ်ၽြႃးပထၢၼ်းၶႃႈ ဢဝ်ပဵၼ်ၽြႃးပထၢၼ်းဝႆႉ။ ၽြႃးပထၢၼ်းၼႆႉ ၵႂၢမ်းတႆးပိူၼ်ႈဝႃႈ ဝႆႉသုင်လိူဝ်ပိူၼ်ႈၼႆၶႃႈၼႃႇ ဝႆႉသုင်လိူဝ်ပိူၼ်ႈ ဢဝ်ဝႆႉသုင်လိူဝ်ပိူၼ်ႈၼႃႇ ဢဝ်ဝႆႉသုင်လိူဝ်ပိူၼ်ႈၼႃႇ ဝႆႉသုင်လိူဝ်ပိူၼ်ႈ ၼင်ႈသုင်လိူဝ်ပိူၼ်ႈ ဝႆႉသုင်လိူဝ်ပိူၼ်ႈၶႃႈၼႃႇ။ ၼႆႉၼႃႇ ၸဝ်ႈၼႆႉၼႃႇ ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်။ ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ သႃႇထုၶႃႈ သႃႇထုၶႃႈ သႃႇထု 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 သႃႇထုၶႃႈ သႃႇထု သႃႇထု။